မႂ်ႇသုင်ၶႃႈ။ ၶၢဝ်းၶိဝ်းၼႆႉ ႁဝ်းၶႃႈတေႁၼ် ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈမႃးပိုၼ်ၽၢဝ်ႇဝႃႈ ပီႈၼွင်ႉႁႅင်းၵၢၼ် ၵႂႃႇတေႃႇဝတ်းဝႆႈလႆႈယဝ်ႉ ၵႂႃႇၵူတ်ႇထတ်းပၢႆးယူႇလီလႆႈယဝ်ႉ လႄႈၸိူင်ႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈ သမ်ႉပေႃးၶႂ်ႈၵႂၢင်လူင်ၵႂႃႇသေမူတ်းၶႃႈ။ ႁဝ်းၼႆႉပဵၼ်ၸုပ်ႈလႂ် ႁဝ်းၼႆႉပဵၼ်သဵၼ်ႈလႂ်လႃႇၼႆ ႁဵတ်းၸိူင်ႉၼႆၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးလၢႆၸုပ်ႈလၢႆသဵၼ်ႈၼႆၶႃႈ။ တွၼ်ႈၼႆႉတႄႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၼႆၶႃႈ။ ၶၢဝ်းၶိဝ်း ဢၼ်ဢႃႇယုဢသၢၵ်ႈမၼ်းမူတ်း ၸမ်ၸမ်ၵၼ်ၼႆႉၶႃႈၼႃႇ မၼ်းတေမီးယူႇသၢမ်ၸုပ်ႈၼႆၶႃႈဝႃႈ။ ၸုပ်ႈထီႉၼိုင်ႈၼႆႉ ဢႃႇယုဢသၢၵ်ႈမူတ်းၵႂႃႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 2 ပီ 2569 ပဵၼ်ပီႈၼွင်ႉၵူၼ်းလၢဝ်းလႄႈဝႅတ်ႉၼၢမ်း။ သင်ဝႃႈတေႃႇဝတ်းဝႆႈယဝ်ႉယႃႇယဝ်ႉၼႆၸိုင်ၼႆႉ ၸၢင်ႈမီးသုၼ်ႇယူႇလႆႈႁဵတ်းၵၢၼ်ၵႂႃႇလႆႈ တေႃႇထိုင်ဝၼ်းထီႉ 13 လိူၼ်ထူၼ်ႈ 2 ပီ 2570 ၼႆၶႃႈဢေႃႈ။ ၸုပ်ႈထီႉသွင်ၶႃႈ ဢႃႇယုဢသၢၵ်ႈမူတ်း ဝၼ်းထီႉ 31 လိူၼ်ထူၼ်ႈထီႉ 3 ပီ 2569 ၵေႃႈပီမိူဝ်ႈလဵဝ်ၼႆႉၶႃႈၼႃႇ။ ၼႆႉသမ်ႉပဵၼ်တွၼ်ႈတႃႇပီႈၼွင်ႉၵူၼ်းလၢဝ်း ၵူၼ်းမိူင်းႁူမ်ႈတုမ်လႄႈဝႅတ်ႉၼၢမ်းၶႃႈ။ သင်ဝႃႈတေႃႇဝတ်းဝႆႈယဝ်ႉယႃႇယဝ်ႉ ပေႃးဝႃႈၼႆၸိုင်ၼႆႉ မီးသုၼ်ႇယူႇလႆႈႁဵတ်းၵၢၼ်ၵႂႃႇလႆႈ တေႃႇထိုင်ဝၼ်းထီႉ 31 လိူၼ်ထူၼ်ႈ 3 ပီ 2570 ၼႆၶႃႈဢေႃႈ။ ၸုမ်းထီႉသၢမ်သမ်ႉ ပဵၼ်သဵၼ်ႈဢၼ်လူင်းဝတ်းဝႆႈမႂ်ႇ မိူဝ်ႈဝၼ်းထီႉ 12 တေႃႇထိုင်ဝၼ်းထီႉ 26 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉ။ ဢၼ်ၼၼ်ႉၵေႃႈ ပီႈၼွင်ႉၶႃႈ တေလႆႈႁဵတ်းၸွမ်းၼင်ႇၶၵ်ႉတွၼ်ႈ ၵူႈၶၵ်ႉတွၼ်ႈ ဢၼ်ၽူႈမီးပုၼ်ႈၽွၼ်းၶဝ်တမ်းဝၢင်းဝႆႉႁေ ပေႃးဝႃႈႁဵတ်းယဝ်ႉၵေႃႈ မီးသုၼ်ႇယူႇလႆႈႁဵတ်းၵၢၼ်ၵႂႃႇလႆႈ တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 11 ပီ 2569 ဝႃႈၼႆၶႃႈဢေႃႈ။ ပွင်ႇဝႃႈ ဢၼ်ဢႃႇယုဢသၢၵ်ႈမၼ်းမူတ်း ၸမ်ၸမ်ၵၼ်ၼႆႉ မၼ်းမီးပဵၼ်သၢမ်ၸုပ်ႈၶႃႈၼႃႇ ပီႈၼွင်ႉၶႃႈ။ လွၵ်းလၢႆးငၢႆႈငၢႆႈတႄႉၵေႃႈၼႆႉ ႁဝ်းၶႃႈဢမ်ႇလူဝ်ႇလႆႈဝူၼ်ႉၼမ်ၶမ်ၸႂ်ဢီႈသင်ၶႃႈ။ ႁဝ်းၶႃႈတူၺ်းၼႂ်းဝတ်းဝႆႈႁဝ်းၼၼ်ႉၶႃႈၼေႃႈ ဝႃႈဝၼ်းမူတ်းဢႃႇယုမၼ်းၼႆႉ ပဵၼ်ဝၼ်းလႂ် လိူၼ်လႂ် ပီလႂ် ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းႁူႉဝႃႈ ဝတ်းဝႆႈႁဝ်း ဢႃႇယုမၼ်းမူတ်းမိူဝ်ႈလႂ်ပီလႂ်ယဝ်ႉၼႆ ႁဝ်းၶႃႈၵေႃႈပႂ်ႉထွမ်ႇၽူႈမီးပုၼ်ႈၽွၼ်းၶဝ်ပိုၼ်ၽၢဝ်ႇ။ ပေႃးဝႃႈပိူၼ်ႈပိုၼ်ၽၢဝ်ႇ ပိူၼ်ႈၵေႃႈတေလၢတ်ႈပႃးဝႃႈ မတိ ครม. မိူဝ်ႈၼၼ်ႉမိူဝ်ႈၼႆႉၼႆ ပေႃးဝႃႈပဵၼ်သဵၼ်ႈဢၼ်တႅမ်ႈဝႆႉတီႈၼႂ်းဝတ်းဝႆႈႁဝ်းၼႆ ႁဝ်းၵေႃႈ ဢေႃႈ ဢၼ်ၼႆႉပဵၼ်သဵၼ်ႈဝတ်းဝႆႈႁဝ်းယဝ်ႉဢေႃႈၼႆ ႁဵတ်းၼႆ ႁဝ်းၶႃႈၼႆႉၵေႃႈတေလႆႈဢမ်ႇၵႂၢင်ယဝ်ႉၼႆၶႃႈၼေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ႁဝ်းၶႃႈယႃႇပေၵႂႃႇထွမ်ႇ ဢမ်ႇၼၼ်ၵေႃႈ ယႃႇပေၵႂႃႇတူၺ်းဝႃႈ ဢူဝ်း ၶဝ်ၼၼ်ႉၵႂႃႇတေႃႇဝတ်းဝႆႈႁဝ်းၼႆႉ ဢူဝ်း ၵူၼ်းၵေႃႉၼႆႉၵေႃႈၵႂႃႇတေႃႇ ၵူၼ်းၵေႃႉၼႆႉၵေႃႈယဝ်ႉဝႃႈၼႆ ႁဵတ်းၼႆ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ ဝတ်းဝႆႈမၼ်းၼႆႉ မၼ်းတေဢမ်ႇပဵၼ်သဵၼ်ႈလဵဝ်ၵၼ်ၵေႃႈပဵၼ်လႆႈၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈဢမ်ႇၸႂ်ႈသဵၼ်ႈဢၼ်ၵႂႃႇႁဵတ်းမိူဝ်ႈလဵဝ်ၵၼ် ဝၼ်းလဵဝ်ၵၼ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ မိူဝ်ႈလဵဝ် သဵၼ်ႈဢၼ်ပီႈၼွင်ႉၶႃႈ ဢႃႇယုတေမူတ်းၼႂ်းလိူၼ်ၼႆႉ ဝၼ်းထီႉ 31 တႄႉၵေႃႈ တႄႇၶပ်ႉၶိူင်ႈၵႂႃႇလႆႈယဝ်ႉၶႃႈၼေႃႈ။ ၼင်ႇႁိုဝ်တေဢမ်ႇလုတ်ႈ ၼင်ႇႁိုဝ်တေဢမ်ႇလုတ်ႈမိုဝ်ႉလုတ်ႈယၢမ်းၼၼ်ႉ ဝႃႈၼႆၶႃႈ။ မႂ်ႇသုင်ၶႃႈ။